မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ႁူင်းၵၢၼ်လူင် ပူတ်းဢွၵ်ႇၵူၼ်းႁဵတ်းၵၢၼ်ၼမ်သုတ်း ၼႂ်းၶၢဝ်းတၢင်း 17 ပီ။ ပေႃးယဝ်ႉၵေႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တၢင်းႁူႉတၢင်းႁၼ် ၵဵဝ်ႇလူၺ်ႈလွင်ႈ ငဝ်းလၢႆးၵၢၼ်ႁႃၵိၼ်လဵင်ႉတွင်ႉ ၼႂ်းဢၼႃႇၵၢတ်ႈမိူဝ်းၼႃႈ ၵၢၼ်ငၢၼ်းဢၼ်လႂ် တီႈတေလွတ်ႈ ၵၢၼ်ငၢၼ်းဢၼ်လႂ် တီႈတေၸၢင်ႈၺႃး AI ႁဵတ်းတႅၼ်းတၢင်ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်ၵေႃႈဝႃႈလႆႈၶႃႈၼႃႇ။ ႁူင်းၵၢၼ်လူင်တီႈမိူင်းဢမေႇရိၵႃႇၶႃႈ ပူတ်းဢွၵ်ႇၽူႈႁၢပ်ႇၵၢၼ်ၼမ်သုတ်း ၼႂ်းၶၢဝ်းတၢင်း 17 ပီၼႆၶႃႈဢေႃႈ။ ပေႃႈလဵင်ႉၼၢႆးၸၢင်ႈ ၶွမ်ႇပၼီႇ ႁူင်းၵၢၼ်ႁူင်းငၢၼ်း တီႈမိူင်းဢမေႇရိၵႃႇၼၼ်ႉၼႆ ပူတ်းဢွၵ်ႇၽူႈႁၢပ်ႇၵၢၼ် ၼႂ်းလိူၼ်ထူၼ်ႈထီႉ 1 ၼႆႉၵူၺ်းၼႆ သုင်သုတ်း ၼပ်ႉတင်ႈတႄႇပီ 2009 တီႈပူၼ်ႉမႃးၼႆၶႃႈ။ ၼႂ်းတွၼ်ႈဢၼ်ႁပ်ႉၽူႈႁၢပ်ႇၵၢၼ်မႂ်ႇၼႆႉသမ်ႉၼႆ တေလႆႈဝႃႈ တႅမ်ႇတႄႉတႄႉ တေလႆႈဝႃႈမီးဢေႇတႄႉတႄႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၼႂ်းလိူၼ်ထူၼ်ႈထီႉ 1 တီႈပူၼ်ႉမႃးၼႆႉၶႃႈ ပေႃႈလဵင်ႉၼၢႆးၸၢင်ႈ ၶွမ်ႇပၼီႇၼႆႉ ပူတ်းဢွၵ်ႇၽူႈႁၢပ်ႇၵၢၼ်ၵႂႃႇ 108,435 ၵေႃႉၶႃႈ။ ပေႃးဝႃႈဢဝ်ႁူဝ်ပၢၵ်ႇပိူဝ်ႇသႅၼ်ႉမၼ်းဝႃႈၼႆၸိုင် သုင်လိူဝ်မိူဝ်ႈလိူၼ်လဵဝ်ၵၼ် မိူဝ်ႈပီၵၢႆတီႈပူၼ်ႉမႃးၼႆႉထိုင် 118% ၼႆၶႃႈ။ ပေႃးဝႃႈတႅင်ႈၼိူင်းၵၼ်တင်းမိူဝ်ႈလိူၼ်ထူၼ်ႈထီႉ 12 ပီ 2025 တီႈပူၼ်ႉမႃးၼၼ်ႉ ပေႃးဝႃႈၼႆၸိုင်ၼႆ ၽိူမ်ႉၶိုၼ်ႈသုင်ထိုင် 205% လုၵ်ႉၵွၼ်ႇယဝ်ႉၼႆၶႃႈ။ တွၼ်ႈတႃႇသဵၼ်ႈသၢႆမၢႆ ၶွမ်ႇပၼီႇ လႄႈ ႁူင်းၵၢၼ်ႁူင်းငၢၼ်း တီႈဢၼ်ပိုတ်ႇႁပ်ႉၵူၼ်းမႂ်ႇၼႆႉတႄႉၵေႃႈ ၵူၺ်းမီးယူႇ 5,306 ၵေႃႉ ၵႃႈၼၼ်ႉၵူၺ်း တေလႆႈဝႃႈ ဢေႇတႄႉတႄႉ ၼပ်ႉတင်ႈတႄႇမိူဝ်ႈပီ 2009 တီႈပူၼ်ႉမႃး။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈလူင်ႉလႅၼ်ႇၶဝ်တႄႉၵေႃႈ ထတ်းႁၼ်ဝႃႈ တၢင်းၾၢႆႇပေႃႈလဵင်ႉၼၢႆးၸၢင်ႈၶဝ် ပိူၼ်ႈၼႆႉၵေႃႈ ဝၢင်းၽႅၼ်သေၵေႃႈ မၵ်းမၼ်ႈဝႆႉ တင်ႈတႄႇမိူဝ်ႈပၢႆပီ 2025 တီႈပူၼ်ႉမႃးၼၼ်ႉယဝ်ႉ။ မၼ်းပွင်ႇဝႃႈ ၶဝ်ႁၼ်သၢႆငၢႆငဝ်းလၢႆး ပီ 2026 ၼႆႉ လႅပ်ႈဢမ်ႇပေႃးလီလႄႈၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ Bangkok Biz News တၢင်ႇဝႆႉၼႆၶႃႈဢေႃႈ။ ၵမ်းၼႆႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵေႃႈဝႃႈ တၢင်းႁူႉတၢင်းႁၼ်ၵေႃႈဝႃႈ ၵဵဝ်ႇလူၺ်ႈလွင်ႈၵၢၼ်ႁႃၵိၼ်လဵင်ႉတွင်ႉ ၼႂ်းဝၼ်းမိူဝ်ႈၼႆႉလႄႈ ၼႂ်းဢၼႃႇၵၢတ်ႈ ဢၼႃႇၶူတ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇလႄႈ လၢႆလၢႆၵေႃႉၵေႃႈ ဢွၼ်ၵၼ်မႆႈၸႂ်ဝႆႉယူႇၶႃႈ။ ၵွပ်ႈပိူဝ်ႈဝႃႈ AI ၼႆႉၼႆ မၼ်းတႄႇၶဝ်ႈမႃးတႅၼ်းတီႈၵၢၼ်ငၢၼ်းယဝ်ႉၼႆၶႃႈဢေႃႈ။ ၼႃႈၵၢၼ်တၢင်းငၢၼ်းဢၼ်လႂ် တီႈတေႁၢႆလႄႈ ၼႃႈၵၢၼ်တၢင်းငၢၼ်းဢၼ်လႂ် တီႈတေလွတ်ႈၶႃႈၼေႃႈ။ ဢမ်ႇၸႂ်ႈဝႃႈ ၼႃႈၵၢၼ်တၢင်းငၢၼ်းၵူႈဢၼ်ဢၼ်ၶႃႈၼေႃႈ တီႈဝႃႈမၼ်းတေႁၢႆၵႂႃႇၼႃႇ။ ၵူၺ်းၵႃႈဝႃႈ မၼ်းၵေႃႈၸၢင်ႈႁဵတ်းႁႂ်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ ပိၼ်ႇပၢႆႇလႅၵ်ႈလၢႆႈၵႂႃႇႁဵတ်းၼႆၶႃႈ။ မိူဝ်ႈၶၢဝ်းတၢင်းဢမ်ႇလၢႆပီတီႈပူၼ်ႉမႃးၼၼ်ႉ ႁဝ်းၶႃႈတေႁၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ AI ၼႆႉ သမ်ႉပေႃးတဵမ်ၵႂႃႇသဵင်ႈမူတ်းၶႃႈၼေႃႈ။ မၢင်ၶၢဝ်ႇၵေႃႈလၢတ်ႈဝႃႈ AI ၼႆႉ တေႁဵတ်းႁႂ်ႈၵူၼ်းတူၵ်းၵၢၼ်တူၵ်းငၢၼ်းၼႆႉ ပဵၼ်ႁူဝ်လၢၼ်ႉမၼ်း။ မၢင်ၶၢဝ်ႇၵေႃႈလၢတ်ႈဝႃႈ ၼႃႈၵၢၼ်တၢင်းငၢၼ်းမၢင်ဢၼ် တေႁၢႆၵႂႃႇလႄႈ ၸိူဝ်းၼႆႉၼေႃႈ။ ၶၢဝ်ႇၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈလွင်ႈပႅတ်ႉလႅၼ်ၼႆၶႃႈဢေႃႈ။ မၼ်းပဵၼ်လွင်ႈတႄႉ တင်းသဵင်ႈတင်းမူတ်းယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ မၼ်းယူႇတီႈဝႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ်ႁပ်ႉမိုဝ်းမၼ်းလႄႈ ၼင်ႇႁိုဝ်ႁဝ်းၶႃႈသမ်ႉပေႃးတေလွတ်ႈၵႂႃႇလႆႈ ႁဵတ်းၸိူင်ႉၼၼ်ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ၼႃႈၵၢၼ်တၢင်းငၢၼ်းဢၼ်လႂ်ၶႃႈလႃႇ တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းသုတ်း ဢၼ် AI တေၸၢင်ႈမႃးႁဵတ်းၵၢၼ်တႅၼ်းတၢင်ၼႆႉၼႆၶႃႈ။ ထီႉၼိုင်ႈၵေႃႈ ပဵၼ်ၵၢၼ်ၵဵဝ်ႇၵပ်းလူၺ်ႈလွင်ႈၽိုၼ်လိၵ်ႈၽိုၼ်လၢႆး ႁဵတ်းၼႆၼေႃႈ။ ဢမ်ႇဝႃႈတေပဵၼ်လွင်ႈသဵၼ်ႈသၢႆမၢႆႁႃႉသင်ႁႃႉ ႁဵတ်းၸိူင်ႉၼႆ။ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ၵူၼ်းတီႈဢၼ်ႁဵတ်းၵၢၼ်ၼႂ်းလုမ်းၼႂ်းၸၢႆးၶႃႈၼေႃႈ ပဵၼ်ၵူၼ်းႁဵတ်းၵၢၼ်ဢွပ်ႉၾိတ်ႉဝႃႈ ၵူၼ်းႁဵတ်းၵၢၼ်သဵၼ်ႈသၢႆမၢႆဝႃႈၼႆ ပိူၼ်ႈၵေႃႈဢွၼ်ၵၼ်ဢၢမ်းၶွႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်ႈ ပဵၼ်ၼႃႈၵၢၼ်တီႈဢၼ်မၼ်ႈၵိုမ်းဢိူဝ်ႈသင်ဢိူဝ်ႈ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ် AI မႃးႁဵတ်းတႅၼ်းလႆႈယဝ်ႉၼႆၶႃႈၼေႃႈ ၵၢၼ်ဢၼ်ၼႆႉ။ ပေႃးယဝ်ႉၵေႃႈ ထႅင်ႈထီႉသွင်ၼႆႉၵေႃႈ ပဵၼ် call center။ Call center ၼႆႉၵေႃႈ မိူၼ်ၼင်ႇမၼ်းတေမီးႁွင်ႈၵၢၼ်လႂ်ႁွင်ႈၵၢၼ်ၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈသိုပ်ႇၾူၼ်းၵႂႃႇၼႆၸိုင် ႁဝ်းၵႂႃႇထၢမ်တႂ်ႈထၢမ်ၼိူဝ်လႄႈ ၸိူင်ႉၼႆၵေႃႈ မၼ်းလႆႈ မၼ်းတေမီး call center ဝႃႈႁဝ်းဝႃႈ ႁဵတ်းၸိူင်ႉၼႆဝႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆႉၵေႃႈ ပဵၼ်ၵၢၼ်ငၢၼ်းၵဵဝ်ႇၵပ်းလူၺ်ႈလွင်ႈသဵၼ်ႈသၢႆမၢႆ တၢင်းထႆးၶဝ်ဝႃႈ บัญชี พนักงานบัญชี ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉၼေႃႈ။ ဢၼ်ၼႆႉၵေႃႈ တိူဝ်ႉၶိုၵ်ႉၼႆၼေႃႈ။ မိူဝ်ႈၵူႈပွၵ်ႈၼႆႉၶႃႈၼႃႇ ၵူၼ်းမၢင်ၵေႃႉၵႂႃႇၶိုၼ်ႈႁဵၼ်းၶႃႈၼေႃႈ။ ပေႃးႁဵၼ်းယဝ်ႉၵေႃႈ ၶႂ်ႈၵႂႃႇႁဵတ်းၵၢၼ်သဵၼ်ႈသၢႆမၢႆ ၵႂႃႇႁဵတ်းၵၢၼ်တီႈပၢၼ်ႇဝႃႈ ယေးငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ ပိူၼ်ႈၶွႆၵၼ်ၼမ်ၸႂ်ၶႃႈ။ မိူဝ်ႈလဵဝ်ၵေႃႈ တိူဝ်ႉၶိုၵ်ႉႁႅင်းၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ AI ၼႆႉမႃးႁဵတ်းတႅၼ်းတၢင် ယဝ်ႉၵေႃႈ ပဵၼ်ၵႃႈပၢၼ်ဢိၼ်ႇထိူဝ်ႇၼႅတ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼေႃႈ။ ၵမ်းၼႆႉမႃးထႅင်ႈထီႉသီႇ ၵၢၼ်ၵဵဝ်ႇၵပ်းလူၺ်ႈလွင်ႈ ၶွၼ်ႇထႅၼ်ႉ ၵူၼ်းႁဵတ်းၵၢၼ်ၶၢဝ်ႇၵေႃႈ တိူဝ်ႉၶိုၵ်ႉမိူၼ်ၵၼ်ၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ၽူႈသိုဝ်ႇၶၢဝ်ႇမၢင်ၵေႃႉ ၼိုင်ႈၵေႃႉၼိုင်ႈၵေႃႉၼႆႉ တႃႇတေမေႃတႅမ်ႈ ပိူၼ်ႈႁွင်ႉဝႃႈ ၶွၼ်ႇထႅၼ်ႉၶႃႈၼေႃႈ တႅမ်ႈ ဢီႈသင်ၵေႃႈ သၶရိပ်ႉ သၶရိပ်ႉဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ပေႃးဝႃႈဢမ်ႇလႆႈႁဵၼ်းမႃးဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉၼႆ AI ၼႆႉ မၼ်းသမ်ႉၸၢင်ႈၶပ်ႉၶိုင်ပၼ် ၼႂ်းတွၼ်ႈၼႂ်းထႅင်ႈပႃးၼႆသေလႄႈ ၵူၼ်းႁဵတ်းၵၢၼ်ၼႂ်းတွၼ်ႈၸိူင်ႉၼႆၵေႃႈ ၸၢင်ႈတိူဝ်ႉၶိုၵ်ႉလႆႈမိူၼ်ၵၼ် ႁဵတ်းၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ၶွမ်ႇပၼီႇမၢင်ဢၼ်မၢင်ဢၼ်ၼႆႉ ပိူၼ်ႈၵေႃႈတေဢမ်ႇပိုၼ်ၽၢဝ်ႇ ပွတ်းဢွၵ်ႇၽူႈႁၢပ်ႇၵၢၼ်ၵမ်းသိုဝ်ႈၶႃႈၼႃႇ။ ၵူၺ်းၵႃႈဝႃႈ ပိူၼ်ႈသမ်ႉတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ၊ ပိူၼ်ႈတေဢမ်ႇၶိုၼ်ႈငိုၼ်းလိူၼ်ၼၼ်ႉၼႃႇ။ မိူၼ်ၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ 1 ပီလႄႈ 1 ပွၵ်ႈ ပိူၼ်ႈၵေႃႈတေၶိုၼ်ႈပၼ်ငိုၼ်းလိူၼ်ၶႃႈၼေႃႈ၊ 1 ပီလႄႈ 1 ဢိတ်း 1 ဢွတ်း ႁဵတ်းၸိူင်ႉၼႆ ဢဝ်ၵႂႃႇဢဝ်မႃး မိူဝ်ႈလဵဝ်တႄႉၵေႃႈ ငိုၼ်းလိူၼ်ၵေႃႈ ပိူၼ်ႈဢမ်ႇၶိုၼ်ႈယဝ်ႉ။ ယူႇယူႇၵေႃႈ ႁၢမ်ႈၽိူမ်ႉၵၢၼ်ၽိူမ်ႉငၢၼ်းပၼ်ၶႃႈၼေႃႈ။ ႁႂ်ႈႁဵတ်းမဵဝ်းၼၼ်ႉ ႁႂ်ႈႁဵတ်းမဵဝ်းၼႆ ငိုၼ်းတႄႉၵေႃႈ သမ်ႉဢမ်ႇၽိူမ်ႉ ႁဵတ်းၸိူင်ႉၼႆ။ လိူဝ်သေၼၼ်ႉၵေႃႈ ႁၢမ်ႈႁႂ်ႈၵႂႃႇႁဵတ်းဢၼ်ၼၼ်ႉထႅင်ႈ ႁႂ်ႈႁဵတ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် မိူၼ်ၸိူင်ႉဝႃႈ ပေႃးပဵၼ်ၵူၼ်းၵႃႉ ၵူၼ်းၶၢႆၶူဝ်းၼႆၵေႃႈ ၵူႈပွၵ်ႈတႄႉၵေႃႈ ၶၢႆ 1 ဝၼ်း သၢမ်ဢၼ်လႆႈယဝ်ႉ။ ၵမ်းၼႆႉ ပိူၼ်ႈၵေႃႈတေဝႃႈ ၶၢႆသီႇဢၼ်လႆႈ ႁဵတ်းၼၼ်လႆႈ ႁဵတ်းၼႆလႆႈၼႆ တိူဝ်းႁႂ်ႈႁဵတ်းမဵဝ်းမဵဝ်း ႁဵတ်းၼႆမႃး ႁႅဝ်ၵေႃႈ ဢဝ်ၵႂႃႇဢဝ်မႃးၼႆႉ ထိုင်တီႈၽူႈႁၢပ်ႇၵၢၼ်ၼၼ်ႉ ႁိူဝ်ႉၼႃႇ ႁဵတ်းၸွမ်းဢမ်ႇလႆႈ ႁႅဝ်ၵေႃႈ ဢွၵ်ႇၵၢၼ်ၵႂႃႇ ႁဵတ်းၼႆၵေႃႈ မၼ်းမီးၼၼ်ႉၶႃႈၼႃႇၼေႃႈ။ ပိူၼ်ႈၸႂ်ႉလွၵ်းလၢႆးတၢင်းဢွမ်ႈ တေလႆႈဝႃႈႁဵတ်းၼႆၶႃႈယဝ်ႉၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈၵေႃႈဢမ်ႇၶႂ်ႈပူတ်းၵမ်းသိုဝ်ႈလႄႈ မၼ်းငဝ်းလၢႆးမၼ်းၼႆႉ ပဵၼ်ႁဵတ်းၼႆၵႂႃႇၼႆၶႃႈဝႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉ ပိုၼ်ႉတီႈဢၼ်ပီႈၼွင်ႉၶႃႈႁဵတ်းၵၢၼ်ၶႃႈလူး ၸွင်ႇမၼ်းမီးလွင်ႈလၢၵ်ႇလၢႆးဢီႈသင်ၸိူင်ႉႁိုဝ်မႃးၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းႁၢႆႉလူင် တွၼ်ႈတႃႇသၢႆဢွပ်ႉၾိတ်ႉၶႃႈၼေႃႈ။ ၵူၼ်းႁဵတ်းၵၢၼ်ၼႂ်းလုမ်းၼႂ်းၸၢႆး ၵူၼ်းႁဵတ်းၵၢၼ်ၼႃႈလိၵ်ႈၼႃႈၶွမ်း ဝႃႈႁႂ်ႈၼႆၼေႃႈ ၵွပ်ႈပိူဝ်ႈဝႃႈ AI မႃးတႅၼ်းလႆႈဝႆးၼႃႇ။ ၵမ်းၼႆႉသမ်ႉၼႆ တွၼ်ႈတႃႇၵူၼ်းတီႈဢၼ် ၸၢင်ႈဢဝ် AI မႃးၸႂ်ႉတိုဝ်းၼႆၵေႃႈ သမ်ႉၸွႆႈၵၢၼ်ၸွႆႈငၢၼ်းလႆႈယူႇမိူၼ်ၵၼ်ၼႆၶႃႈၼေႃႈ။ ဢထိၵႃႉမၼ်းတႄႉၵေႃႈ ပေႃႈလဵင်ႉၼၢႆးၸၢင်ႈ ၶွမ်ႇပၼီႇယႂ်ႇလူင်ၶဝ်ၸိူင်ႉၼႆၼေႃႈ ပိူၼ်ႈၵေႃႈၶတ်းၸႂ်ဢဝ် AI ၼႆႉမႃးၸႂ်ႉၵၢၼ်ၸႂ်ႉငၢၼ်းတႅၼ်းၶႃႈဢေႃႈ ပိူဝ်ႈတႃႇလူတ်းယွမ်းငိုၼ်းတိုၼ်း ႁဵတ်းၼႆ ပေႃးဝႃႈၸၢင်ႈၵူၼ်းၼႆၵေႃႈ လႆႈသဵင်ႈငိုၼ်းၼမ်လိူဝ်သေ ႁႂ်ႈ AI မႃးႁဵတ်း ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းမႃးတူၺ်း ၼႃႈၵၢၼ်တၢင်းငၢၼ်း ဢၼ်တီႈတေၸၢင်ႈလွတ်ႈ ၼႂ်းပၢၼ် AI ၼႆႉ သမ်ႉပဵၼ်ၵၢၼ်သင်ၼေႃႈ။ ၼိုင်ႈၼႆႉတႄႉၵေႃႈ ပဵၼ်ၵၢၼ်တီႈဢၼ်လႆႈၺႃးတူဝ်ၵူၼ်းတႄႉၶႃႈ။ မိူၼ်ၼင်ႇ သႅင်ႇၵႅတ်းၶူၼ်ႁူဝ်ဝႃႈ ႁဵတ်းႁၢင်ႈႁဵတ်းၽၢင်ဝႃႈ သင်ဝႃႈၼႆၼႆႉ ဢူဝ်ႈ ဢၼ်ၼႆႉၵၢမ်ႇလီၵႂႃႇၶႃႈၼႃႇ။ AI မႃးတႅၼ်းလႆႈငၢႆႈငၢႆႈၶႃႈ။ AI ၸၢင်ႈမႃးၵႅတ်းၶူၼ်ႁူဝ် မႃးယွမ်ႉသီၶူၼ်ႁူဝ်ဝႃႈ မႃးငေႃးၶူၼ်ႁူဝ်ဝႃႈ ၸိူဝ်းၼႆႉ AI ပႆႇၸၢင်ႈမႃးႁဵတ်းလႆႈငၢႆႈငၢႆႈၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၵၢၼ်ငၢၼ်းတီႈဢၼ်လူဝ်ႇၵူၼ်း တူဝ်ၵူၼ်းတႄႉ ႁဵတ်းၼႆၼေႃႈ၊ ၵူၼ်းႁဵတ်းၵၢၼ်ၼႂ်းသႅင်ႇလၢၼ်ႉ တၢင်းၵိၼ်တၢင်းယမ်ႉဝႃႈ ၶဝ်ႈၽၵ်းဝႃႈ သင်ဝႃႈၸိူင်ႉၼႆ၊ ၵူၼ်းႁဵတ်းၵၢၼ်ပၢႆးယူႇလီ လုမ်းလႃးတူၺ်းထိုင်ၵူၼ်းထဝ်ႈၵူၼ်းၵႄႇဝႃႈ ယဝ်ႉၵေႃႈပဵၼ်ၶျၢင်ႈၶႃႈၼေႃႈ လၵ်ႉသမႃးဝႃႈ ၵူၼ်းမေႃတိၼ်မေႃမိုဝ်းဝႃႈ သင်ဝႃႈၸိူင်ႉၼႆ ၵူၼ်းသၵ်းလၢႆးၶဝ် ၵူၼ်းႁၢင်ႈၶဝ် ႁဵတ်းၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼႃႇ မေႃတိၼ်မေႃမိုဝ်းၸိူင်ႉၼႆၵေႃႈ လွတ်ႈ။ ယဝ်ႉၵေႃႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၵဵဝ်ႇၵပ်းလွင်ႈဢႃႇႁႃႇရတၢင်းၵိၼ် ၵွပ်ႈပိူဝ်ႈဝႃႈ တၢင်းၵိၼ်တၢင်းယမ်ႉၼႆႉတႄႉၵေႃႈ ဢမ်ႇဝႃႈပၢၼ်လႂ်ၵေႃႈ ၵူၼ်းႁဝ်းသမ်ႉ လူဝ်ႇလႆႈၵိၼ်ယူႇတႃႇသေႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶႃႈ ၼႆႉၵေႃႈ တေလႆႈဝႃႈပဵၼ်လွင်ႈၶဵင်ႇတႃႉလူင် ၵၢပ်ႈပၢၼ် AI ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉ ဢႃႇတေးၼိဝ်း တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ထွမ်ႇၵႂႃႇထွမ်ႇမႃးယဝ်ႉၵေႃႈ ဢူဝ်ႈ မၼ်းၵေႃႈလီ ၸႂ်ၶေႃးဢမ်ႇလီၸွမ်းၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ၵူၼ်းႁဵတ်းၵၢၼ်လုမ်းဝႃႈႁၢင်ႈဝႃႈၼႆ ပိူၼ်ႈၶွႆႈၼႃႇ ဢမ်ႇၸႂ်ႈႁႃႉၼႃႇ။ ဢူဝ်ႈ လႅပ်ႈၵျေႃႇၼႃႇ ယူႇၼႂ်းႁွင်ႈဢႄး ႁၢင်ႈဢႄး ႁဵတ်းၼႆၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ လႆႈႁပ်ႉၽွၼ်းတုမ်ႉယွတ်ႈၼမ်ႁႅင်းၶႃႈဢေႃႈ ပၢၼ် AI ၼႆႉၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။